မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇၶမ်း ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 5 လိူၼ်ထူၼ်ႈ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေမႃးဢုပ်ႇဢူဝ်းတင်းပီႈၼွင်ႉၶႃႈ ၵဵဝ်ႇၵပ်းလူၺ်ႈလွင်ႈတၢင်းႁၵ်ႉတၢင်းပႅင်းၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဝူင်ႈဝၢင်းၼႆႉ ၶၢဝ်ႇငၢဝ်းလွင်ႈတၢင်းႁၵ်ႉၼႆႉၵေႃႈ မႃးႁႅင်းၼႃႇၶႃႈၼေႃႈ။ ၵေႃႈတေမီးယူႇလၢႆလၢႆတွၼ်ႈၼႆႉၶႃႈဢေႃႈ။ တွၼ်ႈထီႉ 1 ၼႆႉ ႁဝ်းၶႃႈမႃးဢုပ်ႇဢူဝ်းၵၼ် ၵဵဝ်ႇလူၺ်ႈလွင်ႈ မီးၽူႈၸၢႆးႁႅင်းၵၢၼ်ၵေႃႉၼိုင်ႈၼေႃႈ ဢၼ်လၵ်ႉၵဵၵ်ႈၼၢင်းယိင်းထႆး ႁႅဝ်ၵေႃႈ ၸွမ်းသူင်ႇၶေႃႈၵႂၢမ်းႁႃပိူၼ်ႈတိၵ်းတိၵ်းၼေႃႈ။ လိုၼ်းသုတ်းၼႆႉ ပိူၼ်ႈဢမ်ႇၸိူၵ်ႈ ပိူၼ်ႈဢမ်ႇႁၢၼ်ႉၸႂ်ၼႆသေလႄႈ ၵႂႃႇတိူင်ႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆသေၵေႃႈ ၽူႈၸၢႆးၵေႃႉၼၼ်ႉၵေႃႈ ထုၵ်ႇၺႃးၵုမ်းတူဝ်ၵႂႃႇယဝ်ႉ ႁဵတ်းၼႆၶႃႈဢေႃႈ။ ၼႂ်းတွၼ်ႈၼႆႉၵေႃႈ မၼ်းၵေႃႈလႆႈတွၼ်ႈသွၼ်ယူႇလၢႆလၢႆဢၼ်ၶႃႈၼႃႇ။ ၶႃႈႁဝ်းၼႆႉၵေႃႈ ၶုၵ်းၸႂ်လႄႈ ၽဵင်းၵႂၢမ်းၶႃႈၼေႃႈ ဢၼ်ၽူႈႁွင်ႉၵႂၢမ်းတႆးႁဝ်းလၢႆလၢႆၵေႃႉ ပိူၼ်ႈႁွင်ႉဝႆႉၶႃႈၼႃႇ။ မိူဝ်ႈဢွၼ်တၢင်းၼႆႉ ၶႃႈၵေႃႈယင်းမီးၵႂၢမ်းထၢမ်ယူႇၶႃႈၼေႃႈ။ ဢေႈ ႁဵတ်းသင်လႄႈ ၽူႈႁွင်ႉၵႂၢမ်းပိူၼ်ႈႁွင်ႉၽဵင်းၵႂၢမ်းမႃး မိူၼ်ၸိူင်ႉဝႃႈ ယွၼ်းႁၵ်ႉၼွင်ႉၼႂ်းၾၼ်ဝႃႈ တၢင်းႁၵ်ႉၵူၼ်းႁၢင်ႈၸႃႉ တၢင်းႁၵ်ႉၸၢႆးၵူၼ်းၽၢၼ်ဝႃႈ သင်ၸိူဝ်ႉဝႃႈ မၼ်းမီးၼမ်ၼႃႇၶႃႈၼေႃႈ ပီႈၼွင်ႉၶႃႈ။ ယၢမ်ႈယိၼ်းၵႂၢမ်းၸိူင်ႉႁိုဝ်ၽွင်ႈၼႆၵေႃႈ သျႄးၼႄၵၼ်လႆႈယူႇၶႃႈၼေႃႈ။ ႁဝ်းၶႃႈတေၵႄႈၵႄႈလႆႈယိၼ်းၽဵင်းၵႂၢမ်းၸိူင်ႉၼႆ ဢမ်ႇၸႂ်ႈၶႃႈၼႆၵေႃႈ မီးၵႂၢမ်းထၢမ် ဢေႈ ႁဵတ်းသင်လႄႈ ပိူၼ်ႈပေႉႁွင်ႉၵႂၢမ်းၼွမ်းပေႃးထၢၼ်ႇၼၼ်ႉၼႃႇၼႆဝႃႈ သင်သေၼႆၼေႃႈ ၵေႃႈမီးၵႂၢမ်းထၢမ်ၶႃႈၼႃႇ။ ႁဵတ်းလႄႈ မိူဝ်ႈဝႃးမိူဝ်ႈၼႆႉၶႃႈ ၵေႃႈမႃးဝူၼ်ႉတူၺ်း ဢေႃႈ ၽဵင်းၵႂၢမ်းဢၼ်တီႈပိူၼ်ႈႁွင်ႉဝႆႉဝႃႈ သင်ဝႃႈၸိူင်ႉၼႆ မၼ်းၵေႃႈၶႆႈၸႂ်ဝႆႉယူႇလူးၼႆၼႆႉၼေႃႈ။ ဢွၼ်တၢင်းတီႈႁဝ်းၶႃႈတေၵႂႃႇၸိူၵ်ႈပိူၼ်ႈႁႃႉ ၵႂႃႇႁၵ်ႉပိူၼ်ႈႁႃႉၼႆၼၼ်ႉ ထီႉၼိုင်ႈၼႆႉ ႁဝ်းလူဝ်ႇလႆႈတူၺ်းတူဝ်ႁဝ်းၵွၼ်ႇၼၼ်ႉၼႃႇၼေႃႈ။ ဢမ်ႇဝႃႈတေပဵၼ်ပၢႆးပိင်ႇၺႃႇ ဢဵၼ်ႁႅင်းငိုၼ်းတွင်းႁဝ်း ပေႃးယဝ်ႉၵေႃႈ မိူၼ်ၸိူင်ႉၼင်ႇဝႃႈ ထႃႇၼႃႉငိုၼ်းတွင်းႁဝ်းၶႃႈၼႆႉ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ် ၸွင်ႇမၼ်းၵိုင်ႇငၢမ်ႇၸိူင်ႉပိူၼ်ႈႁႃႉ ၸွင်ႇမၼ်းပဵင်းၵၼ်တင်းပိူၼ်ႈႁႃႉ ဝႃႈသင်ဝႃႈၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈႁဝ်းၶႃႈဢမ်ႇတူၺ်းတွၼ်ႈၼႆႉသေလႄႈ ႁဝ်းၶႃႈသမ်ႉၵႂႃႇလမ်းဢုပ်ႇပိူၼ်ႈၼႆ လိူဝ်သေဝႃႈလႆႈတၢင်းဢၢႆၵူၺ်းဢမ်ႇၵႃးၶႃႈၼေႃႈ။ မိူၼ်ၸိူင်ႉၼင်ႇ ၸၢႆးၵေႃႉၼၼ်ႉၼႆႉၵေႃႈ သမ်ႉထုၵ်ႇၺႃးၵုမ်းၶင်တူဝ်ဝႆႉပႃးထႅင်ႈၼႆ လုၵ်ႈမႄႈၽႂ်ၵေႃႈဢမ်ႇႁူႉၼေႃႈ ပေႃႈမႄႈတႄႉၵေႃႈ တေပႂ်ႉမွင်းယူႇႁိုဝ်ၵေႃႈဢမ်ႇႁူႉၸိူင်ႉၼႆ တေၺႃးတၢမ်ႇလၢႆဝၼ်းလၢႆလိူၼ်ၵေႃႈ ဢမ်ႇႁူႉႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵေႃႈလႆႈထူပ်းတၢင်းယၢပ်ႇၽိုတ်ႇၵႂႃႇၸိူင်ႉၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းထႅင်ႈ မၢင်ၵေႃႉၵေႃႈဝႃႈ ၽူႈၸၢႆးၵူၺ်းၶႃႈ တေလႆႈသတိၼႆ ၼၢင်းယိင်းၵေႃႈ တေႃႇၼင်ႇၼၼ်ၶႃႈၼႃႇ ၽူႈယိင်းၵေႃႈ လီလႆႈသတိမိူၼ်ၵၼ်ယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈ တေၵႂႃႇၸိူၵ်ႈၽူႈၸၢႆးၶႃႈၼေႃႈ တေၵႂႃႇၸိူၵ်ႈ တေၵႂႃႇႁၵ်ႉပိူၼ်ႈ ၵူၼ်းတီႈဢၼ်ပိူၼ်ႈမီးပိင်ႇၺႃႇယႂ်ႇ ပိင်ႇၺႃႇသုင်ႁႃႉ ၵူၼ်းမၢၵ်ႈမီးလူင်ႁႃႉ ဝႃႈသင်ႁႃႉ ဝႃႈၸိူင်ႉၼႆၼႆ ႁဝ်းၶႃႈၼႆႉၵေႃႈ လူဝ်ႇလႆႈထတ်းတူၺ်းလီလီသေၵွၼ်ႇၼႆၶႃႈၼေႃႈ။ ဢမ်ႇသင်ထုၵ်ႇၵူဝ်ၺႃးယွၵ်ႇလႅၼ်ၸိူင်ႉၼႆၶႃႈၼႃႇ။ မိူဝ်ႈပွၵ်ႈၼိုင်ႈၼႆႉ ၶႃႈယၢမ်ႈတူၺ်းမႅၼ်ႈၸိူင်းဢၼ်ၼိုင်ႈၶႃႈၼႃႇ။ မၼ်းမီးၼၢင်းယိင်းသၢဝ်ၵေႃႉၼိုင်ႈ ပဵၼ်ၵူၼ်းတီႈဝၢၼ်ႈ ႁဵတ်းၸိူင်ႉၼႆ ယဝ်ႉလႄႈသမ်ႉ မၼ်းမီးမၢဝ်ႇၵူၼ်းၼႂ်းဝဵင်းၼႆၶႃႈလႄႈၼေႃႈ မႃးတီႈဝၢၼ်ႈၼၼ်ႉ။ ၵမ်းၼႆႉ ၶဝ်ၼႆႉၵေႃႈ မႃးဢုပ်ႇၵၼ် မႃးဢုပ်ႇၵၼ်ႁေ ၵႂႃႇၸွမ်းၵၼ် မႃးၸွမ်းၵၼ် ႁၵ်ႉၵၼ်ႁဵတ်းၼႆၶႃႈၵႂႃႇၼေႃႈ။ ၵမ်းၼႆႉ ၽူႈၸၢႆးၵေႃႉၼၼ်ႉၵေႃႈ ၶိုၼ်းပွၵ်ႈမိူင်းၶဝ်ၵႂႃႇႁဵတ်းၼႆ ႁႅဝ်ၵေႃႈ ပိူၼ်ႈၵေႃႈၵႂႃႇၶိုၼ်ႈႁဵၼ်း ပိူၼ်ႈၵေႃႈႁဵတ်းၵၢၼ်သၢင်ႈဢၼႃႇၵၢတ်ႈဢၼႃႇၶူတ်ႉပိူၼ်ႈလူင်းၵႂႃႇၸိူင်ႉၼႆၼႃႇၼေႃႈ။ ပိူၼ်ႈၵေႃႈဢမ်ႇပေႃးလႆႈဝူၼ်ႉႁႅင်းၼမ်ၶႃႈၼေႃႈ။ ၶၢဝ်းတၢင်းတီႈပိူၼ်ႈမႃးၼႂ်းဝၢၼ်ႈ ပိူၼ်ႈမႃးၺႃးသၢဝ်သင်သင်ဝႃႈႁဵတ်းၼႆႁေလႄႈ ဢဝ်ၵႂႃႇမႃး ၼၢင်းယိင်းၵေႃႉၼၼ်ႉ ၸပ်းတွင်ႉၶႃႈၼႃႇ ၸပ်းတွင်ႉဝႆႉႁေလႄႈ ၽူႈၸၢႆးၼၼ်ႉ ပိူၼ်ႈၵေႃႈဢမ်ႇမႃးဢဝ်ၶႃႈၼေႃႈ။ ပိူၼ်ႈၵေႃႈဢမ်ႇလႆႈဢဝ်ပဵၼ်မေးပဵၼ်ႁၢင်ႈ ႁဵတ်းၼႆႁေလႄႈ ၼၢင်းၵေႃႉၼၼ်ႉၵေႃႈ လႆႈၼႃႈဢၢႆၵူၺ်းဢမ်ႇၵႃးၼႆၵေႃႈ လႆႈတိူဝ်ႉပၢႆးၸႂ်ဝႃႈသင်ဝႃႈၸိူင်ႉၼႆပႃးႁဵတ်းၼႆၼႃႇ။ ၵမ်းၼၼ်ႉလႄႈ ဢၼ်ၶႂ်ႈလၢတ်ႈၼႆႉ ၽူႈယိင်းၵေႃႈမိူၼ်ၵၼ်ၶႃႈၼေႃႈ။ ပေႃးဝႃႈႁဝ်းၶႃႈတေၵႂႃႇဢုပ်ႇမၢဝ်ႇၶႃႈၼႃႇ ဢုပ်ႇမၢဝ်ႇတီႈဢၼ်ပိူၼ်ႈမီးပိင်ႇၺႃႇႁႃႉ မီးငိုၼ်းၶမ်းဝႃႈသင်ႁႃႉၼႆ ႁဝ်းၵေႃႈလူဝ်ႇလႆႈထၢမ်တူၺ်းၵွၼ်ႇဝႃႈ ပၢႆးပိင်ႇၺႃႇႁဝ်းၶႃႈၼႆႉ ၸွင်ႇမၼ်းပဵင်းပိူၼ်ႈႁႃႉ ယဝ်ႉၵေႃႈ ပႃးၸဵမ်လွင်ႈၼမ်ႉၵတ်ႉတၢင်းၶႅၼ်ႇႁဝ်းၶႃႈၸိူဝ်းၼႆႉ ၸွင်ႇႁဝ်းပဵင်းပိူၼ်ႈႁႃႉ ဢမ်ႇပဵင်းၵေႃႈ ၸွင်ႇမၼ်းၼၢမ်ႇၵၼ်ႁႃႉၼၼ်ႉၶႃႈၼႃႇၼေႃႈ။ ႁဵတ်းၼႆ ၵူၼ်းႁဝ်းၶႃႈၼႆႉ ပေႃးဢဝ်သၽႃႇဝမၼ်းဝႃႈၼႆၸိုင် ၵူၼ်းတီႈတေမႃးပဵၼ်ၽူဝ်မေးၵၼ် ဢမ်ႇၼၼ်ၵေႃႈ ၵေႃႉၵူႈၵၼ်ၼႆႉ မၼ်းတေလႆႈမိူၼ်ၵၼ်ၶႃႈၼေႃႈ။ ၼိုင်ႈၼႆႉ လွင်ႈသူင်ၸဵဝ်းၵေႃႈမိူၼ်ၵၼ် တၢင်းႁူႉတၢင်းႁၼ်ၵေႃႈ ဢမ်ႇပေႃးပၢႆပိူင်ၵၼ် ယဝ်ႉၵေႃႈ ပႃႇရမီႇဝႃႈႁင်ဝႃႈၸိူင်ႉၼႆ မၼ်းၵေႃႈတေဢမ်ႇပေႃးပၢႆပိူင်ၵၼ်ၸိူင်ႉၼႆၶႃႈၼေႃႈ။ မၼ်းၸင်ႇပဵၼ်ၵေႃႉၵူႈၵၼ်ၵႂႃႇ ၶၢဝ်းယၢဝ်းႁဵတ်းၸိူင်ႉၼႆၶႃႈၼႃႇ။ ႁေလႄႈ သင်ၸိူင်ႉၼင်ႇဝႃႈ ႁဝ်းၶႃႈထၢင်ႇယႂ်ႇသေ ၵေႃႈယုမ်ႇပိူၼ်ႈငၢႆႈၼႆ ႁဝ်းၶႃႈတေၸၢင်ႈထုၵ်ႇၺႃးပိူၼ်ႈလွၵ်ႇလႅၼ်သမ်ႉ ပဵၼ်ဢီႈႁင်လႃႇၼႆ ၼိုင်ႈၵေႃႈ ၺႃးယွၵ်ႇလႅၼ် ၸိူင်ႉၼင်ႇၼၢင်းဢၼ်မိူဝ်ႈၵႆႈတီႈဝႃႈၵႂႃႇၶႃႈၼေႃႈ။ ထီႉသွင်ၵေႃႈ ပဵၼ်မေးၼွႆႉမေးၼၢင်းပိူၼ်ႈ ဢမ်ႇၼၼ်ၵေႃႈ မေးၵဵပ်းပိူၼ်ႈၼႆၶႃႈၼေႃႈ။ ဢၼ်ၼႆႉၵၼ်ႇတေႃးၶႃႈၼေႃႈ။ ႁဝ်းယွၼ်းၸႂ်ႉထွႆႈၵႂၢမ်းတီႈ ပွင်ႇၸႂ်ငၢႆႈငၢႆႈ ၶဝ်ႈၸႂ်ငၢႆႈငၢႆႈၵူၺ်းၶႃႈၼေႃႈ။ ယႃႇပေၸႂ်လဵၵ်ႉႁၢင်ႇၵူၺ်းၼႃႇ။ ႁဝ်းမႃးလၢတ်ႈၼႄၵၼ် ငဝ်းလၢႆးမၼ်း ႁႂ်ႈပေႃးလႆႈၸၢင်ႈလႆႈသတိၼၼ်ႉၶႃႈၼေႃႈ။ ၽူႈၸၢႆးတီႈဢၼ်ပိူၼ်ႈမၢၵ်ႈမီးလီပဵၼ်ႁႃႉ ပဵၼ်ၵူၼ်းယႂ်ႇၵူၼ်းလူင်ဝႃႈသင်သင်ႁႃႉၼႆၶႃႈၼေႃႈ။ တႃႇပိူၼ်ႈတေဢဝ်ၼၢင်းယိင်းၵေႃႉၼိုင်ႈမႃးပဵၼ်မေးၼၢင်းၼႆႉ ပိူၼ်ႈတူၺ်းတႄႉတႄႉဝႃႈဝႃႈၶႃႈၼေႃႈ။ မၼ်းဢမ်ႇၸႂ်ႈဝႃႈ ဢဝ်ယူႇလူင်ၵႂႃႇႁဵတ်းၼႆၶႃႈၼေႃႈ။ ပေႃးပိူၼ်ႈႁၼ်ဝႃႈပဵၼ်ၵူၼ်းႁၢင်ႈလီသေ ပိူၼ်ႈဢဝ်ၼႆလႆႈၵေႃႈ မၼ်းဢၢတ်ႇၸပဵၼ်မေးၵဵပ်းၵူၺ်းႁႃႉ မၼ်းၵေႃႈမေးၼွႆႉမေးၼၢင်းႁႃႉ မၼ်းတေပဵၼ်ႁဵတ်းၼႆၼၼ်ႉၶႃႈၼႃႇ။ ယဝ်ႉၵေႃႈထႅင်ႈတွၼ်ႈၼိုင်ႈၵေႃႈ မိူၼ်ၸိူင်ႉၼင်ႇၵူၼ်းၽူႈၸၢႆးတီႈပိူၼ်ႈဢႃႇယုယႂ်ႇၼႃႇယဝ်ႉၼေႃႈ ပိူၼ်ႈၵေႃႈၶႂ်ႈလႆႈ ဢူၺ်းၵေႃႉဢူၺ်းသေႁႃႉ ၵူၼ်းလုမ်းလႃးႁႃႉၼႆ ပိူၼ်ႈၵေႃႈ ဢဝ် ႁဵတ်းၸိူင်ႉၼႆၼႃႇၼေႃႈ။ မၼ်းပဵၼ်ႁဵတ်းၼႆၶႃႈ။ ပေႃးဝႃႈပဵၼ်ၵူၼ်းတီႈသႅၼ်းပၢၼ်လဵဝ်ၵၼ်ႁႃႉ ပေႃးပၢႆႈပိုင်ႈႁၢင်ႈၵၼ်ႁႃႉၼႆတႄႉၵေႃႈ ဢမ်ႇဝႃႈၽူႈယိင်းၵေႃႈယဝ်ႉ ၽူႈၸၢႆးၵေႃႈယဝ်ႉၶႃႈၼေႃႈ ပိူၼ်ႈတေတႄႇၼႃႈႁိူၼ်းၼႆႉ ပိူၼ်ႈတူၺ်းလၢႆလၢႆလွင်ႈႁဵတ်းၼႆၶႃႈၼေႃႈ။ ၸၼ်ႉလိၵ်ႈၼႆႉၵေႃႈလမ်ႇလွင်ႈၼႃႇ။ တီႈၼွၵ်ႈမိူင်းၼႆႉ ပိူၼ်ႈတူၺ်းပႃးၸၼ်ႉလိၵ်ႈၶႃႈၼႃႇ။ မႂ်ႇၸဝ်ႈဢုပ်ႇၵၼ်ၼႆႉ သူႁဵၼ်းယဝ်ႉၸၼ်ႉႁၢင်ႈႁဵတ်းၼႆၵွၼ်ႇၶႃႈၼႆႉၼႃႇ။ ပိူၼ်ႈတေလဵပ်ႈႁဵၼ်းတူၺ်း ၵွပ်ႈပိူဝ်ႈႁၢင်ႈၼႆ ပိူၼ်ႈဝူၼ်ႉဝႃႈ ၵၢၼ်တႄႇၼႃႈႁိူၼ်းၼႆႉ မၼ်းဢမ်ႇၸႂ်ႈလွင်ႈလဵၵ်ႉၼၼ်ႉၶႃႈၼႃႇၼေႃႈ။ ပေႃးဝႃႈတႄႇၼႃႈႁိူၼ်း ပေႃးဝႃႈလႆႈၵူႈလီၵေႃႈ ၸၢတ်ႈပၢၼ်ၼႆႉတေလီၵႂႃႇတင်းၸူဝ်ႈ၊ ပေႃးဝႃႈဢမ်ႇလီၵေႃႈ မၼ်းတေႁဵတ်းႁႂ်ႈတိူဝ်ႉၶိူၵ်ႈတေႃႇ ၵုင်ႇသိၵ်ႉၶႃႇ သရေႇၼႃႈတႃလႄႈ ၸိူဝ်ႉၶိူဝ်းၶဝ်ၼႆႉ ပိူၼ်ႈဝူၼ်ႉထိုင်ၵႃႈၼၼ်ႉၶႃႈၼေႃႈ ပီႈၼွင်ႉၶႃႈ။ ဢၼ်ၼႆႉၵေႃႈ မႃးဢုပ်ႇမႃးဢူဝ်းၼႄၵၼ်ၶႃႈၼႄ ပီႈၼွင်ႉၶႃႈ။ ၽႂ်လႆႈတီႈၶႂ်ႈသျႄးၼႄၵၼ်ၶႃႈၼေႃႈ ၶႂ်ႈလၢတ်ႈၼႄတူဝ်ထူပ်းဝႃႈသင်ဝႃႈၸိူဝ်းၼႆႉၼႆၵေႃႈ လၢတ်ႈမႃးပၼ်လႆႈၶႃႈၼေႃႈ တီႈၼႂ်းၶွမ်းမႅၼ်ႉၼႆႉ ၸိူင်ႉၼႆၶႃႈဢေႃႈ။ ၵမ်းၼႆႉ ၼႂ်းတွၼ်ႈၼႆႉၶႃႈၼႆၵေႃႈ သမ်ႉလႆႈႁၢင်ႈႁႅၼ်းမႃးပႃး ၵဵဝ်ႇၵပ်းလူၺ်ႈလွင်ႈ တိုဝ်ႉတၢင်းဢၼ်ၸၢင်ႈႁဵတ်းႁႂ်ႈၺႃးယွၵ်ႇလႅၼ်လႆႈငၢႆႈၼႆၶႃႈၼေႃႈ။ ၵေႃႈတေမီးယူႇလၢႆလၢႆတွၼ်ႈၶႃႈ။ တွၼ်ႈထီႉၼိုင်ႈၼႆႉသမ်ႉၼႆ လၢတ်ႈၼႄလွင်ႈတူဝ်ၸဝ်ႈၵဝ်ႇၼိူဝ်သိုဝ်ႇတူင်ႇဝူင်းၵူၼ်း ၼမ်ႁႅင်းၼႃႇၼႆၼေႃႈ။ မိူၼ်ၸိူင်ႉၼင်ႇ ၸဝ်ႈၵဝ်ႇၼႆႉပဵၼ်ၽႂ် ယူႇတီႈလႂ် ၵႂႃႇလႂ်မႃးလႂ် သင်သင်ၸိူင်ႉႁိုဝ်ၼႆၵေႃႈ ပိုၼ်ၽႄႈၼိူဝ်ဢွၼ်ႇလၢႆးသဵင်ႈမူတ်း ၸိူင်ႉၼႆၶႃႈဢေႃႈ။ ၶေႃႈထီႉသွင်ၼႆၵေႃႈ ၸိူၵ်ႈလၢတ်ႈၼႄလွင်ႈသုၼ်ႇတူဝ် လွင်ႈဢႃႇယုင်ႇ လွင်ႈပၢႆးၸႂ်တူဝ်ၸဝ်ႈၵဝ်ႇၼႆၶႃႈ။ ၵၢၼ်ၸႂ်ႉသိုဝ်ႇတူင်ႇၵူၼ်းၼႆႉ ပေႃးဝႃႈႁဝ်းၶႃႈဢမ်ႇႁူႉၶိုတ်းတၼ်းမၼ်းၼႆ ႁဝ်းတူၵ်းပဵၼ်ယိူဝ်ႇမၼ်းၶိုၼ်းၼေႃႈ။ ပေႃးဝႃႈသင်သင်ဝႃႈ ႁဝ်းၶႃႈလၢတ်ႈၼိူဝ်ဢွၼ်ႇလၢႆးသဵင်ႈသဵင်ႈမူတ်းမူတ်း ပေႃးဝႃႈၼႆ ပိူၼ်ႈၵေႃႈတေႁူႉၸုတ်ႇဢွၼ်ႇ လွၵ်းဢူၼ်ႈလွၵ်းၶႅင်ႁဝ်း ဢၼ်ဝႃႈၼၼ်ႉယဝ်ႉၶႃႈ။ ၶေႃႈထီႉသၢမ်ၼႆၵေႃႈ ၸိူၵ်ႈတႅမ်ႈတၢင်ႇလႄႈၼႆႉ ၸႃႉလမ်ၽႂ်ၶႂ်ႈလႆႈ ဢီႈသင်သင်သင်ၵေႃႈဢမ်ႇႁူႉ တႅမ်ႈတိၵ်းတိၵ်းၼၼ်ႉၶႃႈၼေႃႈ။ တႅမ်ႈတၢင်ႇ တႅမ်ႈတၢင်ႇ ၵေႃႈပဵၼ်လွင်ႈသုၼ်ႇတူဝ်ၶႃႈၵေႃႈၼေႃႈ လၢတ်ႈလွင်ႈသုၼ်ႇတူဝ် လွင်ႈၸဝ်ႈၵဝ်ႇၶႂ်ႈလႆႈသင်သင်သင် ႁဵတ်းၼႆ မိူၼ်ၸိူင်ႉဝႃႈၽိတ်းတၢင်းၵေႃႉႁၵ်ႉ ဝႃႈသင်သင်ၼႆၵေႃႈ တႅမ်ႈတၢင်ႇတိၵ်းတိၵ်းၼႆၶႃႈၼႃႇ။ ၵမ်းၼႆႉထီႉသီႇၼႆၵေႃႈ ၶီႈငဝ် မၢင်ၵေႃႉၼႆႉၶီႈငဝ် ယဝ်ႉၵေႃႈ ၸိူၵ်ႈႁဵတ်းႁႂ်ႈပိူၼ်ႈဢဵတ်းလူ ႁဵတ်းၼႆၼေႃႈ ဢူၼ်ႈဢူၼ်ႈၼူၼ်းၼူၼ်း ဢူၼ်ႈဢူၼ်ႈဢွၼ်ႇဢွၼ်ႇ ဝႃႈသင်ဝႃႈၼႆ ၵူၼ်းၸိူင်ႉၼႆၼႆႉ ၸၢင်ႈမီးတိုဝ်ႉတၢင်းၺႃးယွၵ်ႇလႅၼ်ၼႃႇၼႆၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ ဢူၼ်ႈၼူၼ်းလႆႈ ၵူၺ်းၵႃႈ ယႃႇပေဢူၼ်ႈဢွၼ်ႇၼႆၶႃႈဢေႃႈ။ ၵမ်းၼႆႉမႃးထႅင်ႈၶေႃႈၼိုင်ႈၼႆၵေႃႈ ပဵၼ်ၵူၼ်းတီႈ ဝႆႉတူဝ်ၸဝ်ႈၵဝ်ႇပဵၼ်ယႂ်ႇ မိူၼ်ၼင်ႇမၢင်ၵေႃႉၼႆႉ ထုၵ်ႇၺႃးယွၵ်ႇလႅၼ်ႁႃႉသင်ႁႃႉၼႆၵေႃႈ ဢမ်ႇယွမ်းႁပ်ႉလွင်ႈတႄႉၶႃႈၼႃႇ။ ၵႂၢမ်းထႆးၶဝ်ဝႃႈ เข้าข้างตัวเอง ၼႆၼေႃႈ ဢၼ်ယူႇၽၢႆႇတူဝ်ၸဝ်ႈၵဝ်ႇ ၼႃႇပူၼ်ႉတီႈ ၸိူင်ႉၼႆၶႃႈၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆ မီးပိူၼ်ႈလၢတ်ႈမႃးၸိူင်ႉၼႆ ပိူၼ်ႈတေသူင်ႇငိုၼ်းပၼ် ၵႃႈၼၼ်ႉ ၵႃႈၼၼ်ႉ ၵႃႈၼႆႉ ဝႃႈၼႆ ႁဝ်းလူဝ်ႇလႆႈတူၺ်းၵွၼ်ႇဝႃႈ ၸွင်ႇမၼ်းပဵၼ်ၵႂႃႇလႆႈ ႁဵတ်းၸိူင်ႉၼႆၼႃႇ။ မၢင်ၵေႃႉၼႆႉ ဝူၼ်ႉဝႃႈမၼ်းပဵၼ်လႆႈၼႆၵေႃႈ ယင်းတိုၵ်ႉဝူၼ်ႉဝႃႈပဵၼ်လႆႈ ၼႆႁေလႄႈ သုမ်းငိုၼ်းၵႂႃႇ။ ႁဵတ်းသင်လႄႈ ၶႃႈမႃးလၢတ်ႈလွင်ႈၼႆႉၼႃႇ ၶႃႈႁဝ်းၸၢႆးမွၵ်ႇႁွမ်ၼႆႉ လႆႈႁၼ်ၼၢင်းယိင်းတႆးလၢႆၵေႃႉ ၺႃးလႅၼ်ၶႃႈၼႃႇ ပီႈၼွင်ႉႁဝ်း။ မိူၼ်ၼင်ႇ ပိူၼ်ႈၵေႃႈႁဵတ်းဢသင် မိူၼ်ၸိူင်ႉဝႃႈ မႃးဢုပ်ႇမႃးၵဝ်းၸိူင်ႉၼႆ မႃးဢုပ်ႇမႃးၵဝ်း ပဵၼ်ၵေႃႉႁၵ်ႉၵေႃႉပႅင်းႁေ ဢုပ်ႇၵႂႃႇဢုပ်ႇမႃးယဝ်ႉ သမ်ႉဝႃႈတေပၼ်ၸိူင်ႉၼႆၸိူင်ႉၼႆၼႆ ဢၼ်ၼႆႉတႄႉပဵၼ် သၵႅမ်မႃႇ တေႃႇထိုင်မိူဝ်ႈလဵဝ်ၵေႃႈ ယင်းတိုၵ်ႉမီးယူႇၶႃႈၼေႃႈ ၵူၼ်းတီႈဢၼ်ထုၵ်ႇၺႃးယွၵ်ႇလႅၼ် ဝႃႈသင်ဝႃႈၸိူင်ႉၼႆ။ ၵွပ်ႈၼၼ်လႄႈ ၼင်ႇႁိုဝ်တေဢမ်ႇတူၵ်းပဵၼ်ယိူဝ်ႇၼၼ်ႉၼႆ ႁဝ်းၵေႃႈၾၢင်ႉထိုင်ပၼ်ၵၼ်ၸိူင်ႉၼႆၼေႃႈ။ သၵႅမ်မႃႇၵေႃႈမႃးႁႅင်းၶႃႈၼႃႇ မိူဝ်ႈလဵဝ်ၼႆႉ။ ၵမ်းၼႆႉမႃးထႅင်ႈၶေႃႈၼိုင်ႈၶႃႈ။ ပဵၼ်ၵူၼ်းတီႈ ၵႂႃႇလၢတ်ႈဝႃႈ မီးၸူႉ မီးၸူႉ ဝႃႈသင်သင်ဝႃႈၼႃႇ ႁႂ်ႈပိူၼ်ႈမႃးဢုပ်ႇမႃးဢူဝ်း ႁဵတ်းၸိူင်ႉၼႆဢႃႇၼေႃႈ။ မၼ်းတေမီး ဢမ်ႇၸႂ်ႈ သူတ်ႇၶႃႈ သင်သင်ၼႆ ပိူၼ်ႈၽႄႈၼိူဝ်ဢွၼ်ႇလၢႆး ႁဵတ်းၸိူင်ႉၼႆၶႃႈၼႃႇ။ ပဵၼ်မႄႈႁၢင်ႉၶႃႈ ပဵၼ်မႄႈမၢႆႈၶႃႈ ပဵၼ်ပေႃႈမၢႆႈၶႃႈ သင်သင်ႁဵတ်းၼႆဢႃႇၼေႃႈ။ ပိူၼ်ႈၽႄႈၼိူဝ်ဢွၼ်ႇလၢႆးၼႆၼႃႇ။ ယဝ်ႉၵေႃႈ ၶဝ်ႈဢႅပ်ႉပလီႇၶေးသျိၼ်း ႁႃၵေႃႉႁႃၵူႈ ယူႇတႃႇသေႇၼႆၼေႃႈ။ ထႅင်ႈဢၼ်ၼိုင်ႈသမ်ႉၼႆ ယုမ်ႇၸႂ်ပိူၼ်ႈငၢႆႈၶႃႈ။ ပိူၼ်ႈလၢတ်ႈသင်ၵေႃႈယုမ်ႇႁဵတ်းၼႆၼေႃႈ။ ယဝ်ႉၵေႃႈ ပေႃးႁၼ်ၵူၼ်းႁၢင်ႈလီ ၽူႈၸၢႆးႁၢင်ႈလီႁၢင်ႈလဝ်း ဝႃႈသၢဝ်ႁၢင်ႈလီႁၢင်ႈလဝ်းၵေႃႈ ၸိူၵ်ႈတၵ်ႉႁႃ ဝႃႈသင်ဝႃႈၸိူဝ်းၼႆႉၼႆၼေႃႈ။ ပေႃးဝႃႈမီးၽင်ႁၢင်ႈၼင်ႇဢၼ်ဝႃႈမႃးၼႆၵေႃႈ မီးတိုဝ်ႉတၢင်းတီႈ ၸၢင်ႈၺႃးပိူၼ်ႈလွၵ်ႇလႅၼ်လႆႈငၢႆႈၼႆၶႃႈဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈမႃးတီႈ ၵုင်းထဵပ်ႈထုရၵိတ်ႉ တႅမ်ႈတၢင်ႇဝႆႉၼႆၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ သင်ႁၼ်ထိုင်ဝႃႈမီးၽွၼ်းလီၵေႃႈ ၸွႆႈသျႄးၵႂႃႇၶႃႈၼႃႇ။ သျႄးၵႂႃႇၼမ်ၼမ်သေၵမ်းၶႃႈ။ ယဝ်ႉၵေႃႈ ထႅၵ်ႉပၼ်ဢူၺ်းၵေႃႉဢူၺ်းသေ ၼမ်ၼမ်ၶႃႈၼေႃႈ။ ၵႆၽေးႁႂ်ႈလႆႈၸၢင်ႈဝႄႈၽေးဝႆႉၵွၼ်ႇၼႆၶႃႈၼႃႇ။ ဢေႃႈၶႃႈ မႂ်ႇသုင်ၶႃႈ။